15 ၼႆႉ ၸၢႆးမဵဝ်းဝိၼ်းၶဝ် ၶဝ် 15 ၼႃႇ ၼေႃႈ။ သမ်ႉၶဝ် 16။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇမၼ်ႈထိုင် ႁူဝ်ပဝ်ႈသၽႃးႁဝ်းၶႃႈ မႃးၶဝ်ႈႁူမ်ႈပၼ်ႁႅင်းႁဝ်းၶႃႈၶႃႈဢေႃႈ။ တွၼ်ႈတႃႇလုၵ်ႈႁဵၼ်းၸၼ်ႉၸွမ်ၶဝ် ႁႂ်ႈလႆႈမႃးလဵပ်ႈႁဵၼ်းၼႄႇ၊ တွၼ်ႈတႃႇၵူၼ်းၼွၵ်ႈမိူင်းၶဝ် မႃးဢႅဝ်ႇဝၢၼ်ႈႁဝ်းမိူင်းႁဝ်း ၶဝ်ႁူႉၶေႃႈမုၼ်းၼႄႇ၊ တွၼ်ႈတႃႇလူင်ပွင်ၸိုင်ႈမိူင်းႁဝ်း ႁႂ်ႈလႆႈၶေႃႈမုၼ်းမိူင်းတႆးႁဝ်းၶႃႈၼႄႇ ၼႆႁဝ်းၶႃႈ ႁၢင်ႈႁႅၼ်းၵၼ်ႁဵတ်းလုမ်းတီႈၼၼ်ႈၶႃႈဢေႃႈ။ ဢူးၸိူင်ႉၽႆႇၶဝ် မီးဝႆႉ မၼ်းၵိုမ်းဝႆႉၼႆၸိုင် ဢမ်ႇဢွၵ်ႇပၼ်ၶၢဝ်ႇ ဢမ်ႇသင်ဢွၵ်ႇပၼ်ၶၢဝ်ႇၼႆၵေႃႈ မိူၼ်ၸိူင်ႉပီႈၼွင်ႉမိူင်းတႆးႁဝ်း ဢၼ်ၼႆႉ ပီႈၼွင်ႉပႃႇတီႇတႆးႁဝ်း ပီႈၼွင်ႉတူင်ႇဝူင်းတႆးႁဝ်း ႁဵတ်းသင်ၼႆ တေဢမ်ႇလႆႈႁူႉ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈ ၶဝ်ႈၸႂ်ၶဝ်ႈၶေႃး မီးႁႅင်းၸႂ် ႁႅင်းမႃႇႁႅင်းၶေႃးသေလႄႈ ႁဝ်းၶႃႈၵေႃႈ တၼ်းၼိုင်ႈၵႃႈႁိုဝ်လႄႈ ႁဝ်းၶႃႈ ၸွႆႈထႅမ်မၼ်းဝႆႉၶႃႈ။ ၼႃႇ ၶိုဝ်းမႃးလၢတ်ႈထိုင်ၶႃႈလႄႈ ၶႃႈၵေႃႈၶဝ်ႈၸႂ်ၶဝ်ႈၶူဝ်းၶႃႈဝႃႈ မီးလၢႆၶႃႈ ပဵၼ်မီးၸႂ်ၼမ်ႉၸႂ်ၸူမ်းတႄႉၸူမ်းမႃးယဝ်ႉ။ မိူဝ်ႈၼႆႉ ႁဝ်းၶႃႈ မီးၵူၼ်းဢၼ်မႃးပူတ်းဢွၵ်ႇ မၢၼ်ႇတႃလမ်ႁဝ်းၶႃႈယဝ်ႉ။ ႁဝ်းၶႃႈ ပေႃးတေလႆႈထိုင်တီႈယွတ်ႈႁွတ်ႈတီႈပၢႆ ၸိူဝ်ႉၶိူဝ်းႁဝ်း ပေႃးတေပဵၼ်ႁူဝ်လႅင်းတႃလႅင်းၼၼ်ႉ ၶႃႈၵေႃႈ ၼင်ႇၸိူင်ႉပေႃးတေလႆႈၵမ်ႉၸွႆႈထႅင်ႈ တၢင်းၼႃႈၼႆႉ ၶႃႈၵေႃႈ တိုၵ်ႉတေၶတ်းၸႂ်ထႅင်ႈယူႇၶႃႈ။ တၢင်းတႃႇလုၵ်ႈႁဵၼ်းႁဝ်းၶႃႈၼႃႇၵေႃႈ ပဵၼ်ဝႃႈ ၶႂ်ႈၽိုၵ်းၵၢၼ်သိုဝ်ႇၶၢဝ်ႇႁိုဝ် ၽၢႆႇတႅမ်ႈၶၢဝ်ႇႁိုဝ်ၼႆၵေႃႈ ပဵၼ်တီႈတၢင်းတႃႇမိူဝ်းၼႃႈႁဝ်း။ ပေႃးႁဝ်းၶႃႈ ယဝ်ႉၸွမ်းၵႂႃႇၼႆၵေႃႈ တေပဵၼ်တီႈႁဵတ်းၵၢၼ်ႁဝ်းၶႃႈၼႆၵေႃႈ ယဝ်ႉၸိူင်ႉၼႆၶႃႈ။ ဢေႃႈ ၵေႃႈ ယၢင်ႇဝႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ၵူႈၵေႃႉၵေႃႈ ၶဝ်ႈၸႂ်ၶဝ်ႈၶေႃးၵၼ်မႃး ၶိုၼ်ႈၸွႆႈပၼ်ၸိူင်ႉၼႆ ႁဝ်းၶႃႈၵေႃႈ ၸူမ်းသိူဝ်းတႄႉၶႃႈ။